ပေႉ ပဵၼ်တီႈလွမ်မုင်ႈမွင်း ဝၢင်းတၢင်းလဵၵ်ႉၼၢင်း ပေႃးၶိုၼ်းလႆႈတီႈယူႇၵဝ်ႇ ႁဝ်းပီႈတေပႂ်ႉၼၢင်း ယၢင်ႈၶိုၼ်းထိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင် ယႃႇၵႂႃႇယူႇမိူင်းပိူၼ်ႈၶၢဝ်းႁိုင်လႃႈ ၼွင်ႉၼႃႈ။ မိူဝ်ႈထိုင်မႃး ၶၢဝ်းၽူၼ်ၼၼ်ႉၼႆႉ ၽဝဢၼ်ပၼ်ၸၢႆးၼၼ်ႉ သမ်ႉပဵၼ်ၸိူင်ႉၼႆၼႆႉ။ မိူဝ်ႈလဵဝ် တိုင်ထွင် ၽွင်းၽွၼ်း တူၵ်းယမ် မၢင်ၵမ်း မၢင်ၵမ်း ပီႈပေႃးၶႂ်ႈၸပ်း လင်လူမ်းၼၢဝ်။ ၶၢဝ်းမိူဝ်ႈၽူၼ်ၽူင်တူၵ်း တႄႇယမ် ၼမ်ႉလုၼ်ႈလွင်ႈၼွင် လုပ်ႈလႆမႃးၼၼ်ႉ လႆမႃး။ ပႄႇတႄႉၼင်ႇဢဝ်သဝ်းၶေႃ တွၼ်ႈၵတ်းသၼ်လၢင်း ၼႃႈႁၢင်ႈငၢႆး ယိူင်ႈၽိူင်းပုမ်ၵွင်ၶဝ်ႈၼႂ်းၼႃး။ မၢင်ပွၵ်ႈမႃးၼႆႉ ၸၢႆးပီႈပေႃးလႆႈသုမ်ႇ ၸူႉတုမ်မႆႉၽိုၼ်းဢိုၼ်ယၢဝ်း မိူဝ်ႈၶၢဝ်းၼႃႈမိူင်း ၸဝ်ႈလပ်းမႃးသိင်ႇ ပဵင်းမိုတ်ႈဢိုတ်ႇၼႃႈတၼ် ပဵင်းမိုတ်ႈဢိုတ်ႇတၼ်ၼၼ်ႉဢေႃႈ။ မၢင်ပွၵ်ႈ ပီႈၸဝ်ႈပေႃးလႆႈၼွၼ်းလပ်းဢိင်လွႆ ၶၢဝ်းဢၼ်ၽူၼ်ဢွႆႇလူင်းသိင်း ၵိင်ႇယၢမ်းမိူဝ်ႈၸၢႆးႁိူၼ်းဢွႆႇဢွၼ်ႇ ၵွၼ်ႇႁၢင်ႈလဝ်ႈၸွမ်းလႆႈမႃးႁၼ်ဢေႃႈ။ ၸၢႆးပီႈပေႃးလႆႈၸၼ် ၽႃႈယၢင်ႇဢၢင်ႈႁဵၼ်းသုမ်ႉသွင် ၶႅပ်းၽွင်ဢၼ်ၼၼ်ႉ လူမ်သမ်ႉမႃးပတ်းထွင် ပဝ်ႇဢဝ်သုမ်ႉပေႃးပၢင်။ ပိင်ႇသမ်ႉတွင်းမႆႈသႂ်ႇလိူတ်ႈ ၼွၼ်းယဵၼ်ယိူၼ်ႉၶၢမ်ႇၵၼ် ဝၼ်းလႄႈၶိုၼ်း လူႉတိုၼ်ႇ မဝ်မီးမိူဝ်ႈတႄႇၶၢင်း။ တၢင်းယၢင်ႈပႆၶိုၼ်ႈလွႆမိုၼ်ႇၸၼ် ၶုပ်ႉၵၢၼ်တိုၼ်ႇၶိူဝ်း ၸႂ်မိူဝ်ႈပၢၵ်ႇတၢင်းၵႂႃႇ ဝႆႈသိုင်ႈဝႆႈသၢင်ႈၸွမ်းလွႆ ဝႆႈသိုင်ႈဝႆႈသၢင်ႈၸွမ်းလွႆၼၼ်ႉၼႆႉ။ မၢင်ပွၵ်ႈ တၢင်းၶိုၼ်းတၢင်းဝၼ်း လၼ်ႇၵၼ်တိၼ်ပႆ ႁဵတ်းၼႆတမ်းဝၢင်း ႁိုဝ်ၶၢင်းပွင်မေႃႈလႃႇ မၢင်ပွၵ်ႈ သွၵ်ႈၽႃႇၸၢႆး ပီႈပေႃႈၵွႆၼေႃႈ။ ၸွမ်းတၢပ်ႈလွႆမႆႉႁူၵ်းမႆႉသၢင် ၶၢင်ႈၵုင်းယႃႈယုင်ႈ ထိူၼ်ႇပႃႇယႂ်ႇၼႂ်းႁၢတ်ႈလွႆတူၼ်း။ ၵွမ်ႈၵႃႈငိၼ်းသဵင်ၼူၵ်ႉၼႆႉ ၵႆပႃႇၵႃႈသၢၵ်ႇ သဵင်လၢၵ်ႇႁွင်ႉသေႃႇႁူၼ် ၼိူဝ်တူၼ်ႈၶိူဝ်းၶိုၼ်ႈတိူၼ်ႈ ထူင်ၽုင်ၵၢင်လိင်လူၼ်ႉ။ ၼူၼ်းၼႃႇႁိူဝ်ႈလိူဝ်ၵႃႈႁိုဝ်ၵေႃႈ ႁိုဝ်ယေႃႈယွမ်းၵၢၼ်ဢၢၼ်း ႁႂ်ႈထိုင်တီႈသိင်ႇလုၵ်ႈၵုင်ႇဢွၼ်ႇသွမ်ႇသွမ်ႇ ႁွမ်ႁိူဝ်ႈႁႅင်ႈတူဝ်ယဝ်ႉ။ မၢင်ပွၵ်ႈတၢင်းသၼ်ႇ မၢင်ဝၼ်းတၢင်းလူင်း တိၼ်ယၢၼ်သွင်ၵႅၼ်ႇ ယိၼ်းၵမ်ႉ ၵမ်ႉဢဝ်လဝ်ႈလီၶူဝ်ယိမ် လၢႆသိမ်းသၢဝ်းဝၼ်း ၵေႃႈဝၼ်းတၵ်းတွၼ်းလွၼ်ႉၵူၼ်းၼေႃႈ။ တူဝ်တီႈၸိုင်ႁၢင်ႈယိၼ်း တူဝ်တီႈၸိုင်သမ်ႉ ယိၼ်းမႆႈၶႆ ပီႈပေႃႈၼႆႉ လူင်လွၼ်ႉၵွၼ်ႇသိူဝ်ပေႃႈသႃႇ။ တူဝ်တီႈၸိုင်ႁၢင်ႈယမ် သမ်ႉယိၼ်းမႆႈၶႆ ပီႈလူင်လွၼ်ႉၵွၼ်ႇသိူဝ်ပေႃႈသႃႇ။ တူၺ်းလူတၢင်းၵႂႃႇ လၢတ်ႈၽႃႇၶဝ်မႆႈထိူၼ်ႇႁွႆႈ ၽၵ်းတႃလဵင်ႉသႂ်ႇတွင်ႉ ပဵၼ်တူၼ်ႈယုၵ်ႉၵူၺ်းၵူၺ်း ၵေႃႈႁဝ်းမဝ်ပိူင်သဵတ်ႈလႃႈလႃႈ။ ပႃးႁူဝ်ၽႂ်ၵေႃႈလႆႈၵေႃႈသႄႈ မိူဝ်ႈၶဝ်ၸႃႉႁဝ်း ၽူႈမီးပုၼ်ႈၽွၼ်း ၶွၼ်ႇႁႅင်းၵတ်ႉႁတ်းၶႅၼ်ႇ ၽႅၼ်ႇၽႅၼ်ႇၽႂ်ၽၢႆႇၼႆႉၼေႃႈ။ တုၵ်ႉၵႁိုဝ် တုၵ်ႉဢွၼ်ၵၼ် ၸဵဝ်းလုၵ်ႉၸဵဝ်းတိုၼ်ႇ သႅၼ်မိုၼ်ႇတႆႈ ၸႃႇတိသီႇၼႃႇဝၼ်း တေႃႇတၼ်းၽဵင်ႇ တင်းသဵင်ႈတင်းလၢႆ။ မၢႆဝႆႉ ဢဝ်ၶဝ်ႈသႂ်ႇပုၼ်ႈၽႂ်ပုၼ်ႈမၼ်း ႁွင်ႉပၼ်သေႃႇၵၼ် ၽွမ်ႉဝႆးဝႆး။ လုၵ်ႈႁဝ်းၼႆႉၵႂႃႇ တေလႆႈသိုဝ်ႉသႃႇ ၵူႈၵေႃႉၵေႃႉ ဢမ်ႇၵၢၼ် ၸူဝ်ႈၸၢတ်ႈႁဝ်း ၵိူတ်ႇပဵၼ်တႆး။ ၸၢႆးယႃႈလႄႈယိင်း ႁႂ်ႈမေႃပႂ်ႉထိင်းၶိူင်ႈၶေႃး ၸူဝ်ႈပူႇမွၼ်ႇ ၶဝ်ၸဝ်ႈႁဵတ်းပၼ် ၶဝ်ၸဝ်ႈႁဵတ်းဝႆႉဝၼ်းၼၼ်ႉ ၼၼ်ႉတႃႉ။ ၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်ႈ၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁႃငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႇ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႇ ၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႇ ၵႂႃႇတူၺ်းလၢႆးၶုၵ်းလုၵ်း၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင်ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ၊ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၵူႈမိူဝ်ႈၵူႈဝၼ်း သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉပႃး ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၵူႈၸဝ်ႈၵူႈပႃး ၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵွပ်ႈပိူဝ်ႈဝႃႈ ၶၢဝ်းတၢင်းၼွင်ႉၼႆႉ ယူႇထူဝ်းဝၼ်းသူႇ ပီႈၵွၼ်ႇလင်ၸူးၼၢင်း ယၢမ်းၼႆႉၵႂႃႇသိူဝ်းယူႇတီႈလႂ် လီမေႃၶိုၼ်းတူၺ်းတၢင်းၼွင်ႉ ထႃႈၸႂ်ယူႇၵေႃႈ ၽိူဝ်ႇတွင်းလိုမ်းတူဝ် ၸမ်မႆႈမိူဝ်ႈၶဝ်ၶိင်ႇမႆႈၼႆႉ ယူႇမိၼ်ၸွမ်းလူမ်းမိူဝ်ႈၼၼ်ႉ တီႈသူႇရမ်ႇ ပဵၼ်ၼႃႇ ၸၢႆးဢိူၺ်း ႁႂ်ႈယူႇၼႂ်းတႃ မႃးႁဝ်းသၢင်ႈၸွမ်းၵၼ် ၸွမ်းၼမ်ၸွမ်းၼွင်ၵႃႈၵိၼ် ၶွင်မူႇႁဵဝ်ႈဝၼ်းၵီႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းမိူဝ်ႈၼႆႉ လေႃႇမုၼ်တူၼ်ၸႂ် ပၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၸၢႆးမူးလိင်ႇ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၶၢဝ်းႁိုဝ်ၶၢဝ်းၽူၼ် ပၢၼ်ပဵၼ်ၵူၼ်းပဵၼ်ၼၢင်းႁိုဝ် တၢင်းပဵၼ်ယူႇ ၶွင်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်ႉၶိူဝ်းတႆး ၵျၢင်ႉၵမ်ၼပ်ႉ ၵျၢင်ႉၵမ်ၼပ်ႉယမ် ယုမ်ႇယမ်ၵၼ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈ လေႃႇမုၼ်တူၼ်ၸႂ် ပၼ်ၽူႈၶႅၼ်ႇၽူႈလူင်ႉလႅၼ်ႇ သဵင်ၵႂၢမ်းဝၢၼ်ဢွၼ်ႇ တၢင်းႁၵ်ႉတၢင်းပႅင်းၼႆႉ ဢလူဝ်ႇလူဝ်ႇလူဝ်ႇ ၼၢင်းသႅင်လိုၼ်းၶမ်း မိူဝ်ႈလဵဝ်ပဵၼ်မႄႈထဝ်ႈသႅင်လိုၼ်းၶမ်းဢေႃႈၶႃႈ။ ၸိုဝ်ႈၵႂၢမ်းၵေႃႈ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈၶုၼ်ႇ မူဝ်ယႃႇႁႂ်ႈၸမ်ႉ ၼမ်ႉယႃႇႁႂ်ႈဢူၼ် ၼၼ်ႉၼႃႇ ဢၼ်လဵဝ်ၵၼ် ပီႈၼွင်ႉႁဝ်းၶႃႈ ပၢၼ်ပဵၼ်ၵူၼ်း။ သင်ၸိူင်ႉၼင်ႇဝႃႈ ၵႃႇယတူဝ်ၶိင်း တင်းယိင်းလႄႈၸၢႆး ၵိူတ်ႇမႃးပဵၼ်လုၵ်ႈၵူၼ်းယိင်း လုၵ်ႈၵူၼ်းၸၢႆးၵေႃႈယဝ်ႉ ၵၢမ်ႇၸတႃႇဝႃႇသၼႃႇၵူၼ်း မၼ်းမိူၼ်ၵၼ် ပီႈၼွင်ႉႁဝ်းၶႃႈ။ မၢင်ၵေႃႉၵိူတ်ႇမႃးၼႂ်းၵႄႈၵၢင် တၢင်းမိူၵ်ႈတၢင်းၵျၢမ်း တၢင်းမိူၵ်ႈတၢင်းလိူင်ႇ၊ မၢင်ၵေႃႉၵိူတ်ႇမႃးၼႂ်းၵႄႈၵၢင် လႆႈပဵၼ်လုၵ်ႈပဵၼ်လၢၼ် ပေႃႈမႄႈပိူၼ်ႈမီးတၢင်းယဵၼ်ႇငႄႈ မီးသဵတ်ႈၸႃႇတြႃး မဵတ်ႉတႃႇတြႃး လဵင်ႉလူလွမ်လုမ်းလႃးလုၵ်ႈလၢင်း ႁႂ်ႈယႂ်ႇၶိုၼ်ႈမႃးမူတ်း ႁႂ်ႈတႆႇမႅင်း ႁႂ်ႈတွမ် လူလွမ်လုမ်းလႃး ႁႂ်ႈလုၵ်ႈလၢင်းမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တုၵ်ႉၶႁႂ်ႈမေႃႁူမ်ႈၶီ မီးႁႂ်ႈမေႃႁူမ်ႈ မီးၵေႃႈႁႂ်ႈမေႃႁူမ်ႈၶၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇပၢၼ်ပဵၼ်ၵူၼ်း ပိူၼ်ႈႁၼ်တၢင်းဢယေးယႂ်ႇ လွင်ႈၵၢၼ်သႃႇသၼႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တႃႇၼပႃႇရမီႇဝႃႈ သီႇလပႃႇရမီႇဝႃႈ ၽႃႇဝၼႃႇပႃႇရမီႇဝႃႈ တီႈၽဵဝ်ႈသဵၼ်ႈတၢင်းဝႆႉ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၵွပ်ႈပိူဝ်ႈဝႃႈ ၽူႈပဵၼ်ပေႃႈမႄႈ ၸဝ်ႈၵျေးၸူး ဢရၢင်းၵုသူဝ်ႇၵဝ်ႇပိူၼ်ႈၼမ်ၼႆလႄႈ လႆႈဢွၼ်ႁူဝ်ထူဝ်းတၢင်း တေႃႇလုၵ်ႈတေႃႇလၢင်း။ ၵူၺ်းၼႃႇဝႃႈ ၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ႁၢင်ႈၽၢင်ပဵၼ်ၵူၼ်းလူး။ ၵူၺ်းၼႃႇ ၸႂ်မိူၵ်ႈၸႂ်လိူင်ႇ ပဵၼ်သတ်းတိရိတ်ႉသၢၼ်ႇၼႆႉ ပဵၼ်ငရၢႆးၼႆႉ ပဵၼ်ၽဵတ်ႇပဵၼ်ၽီၼႆႉ မၼ်းမီးလႆႈသဵင်ႈ ပီႈၼွင်ႉႁဝ်းၶႃႈ။ ၵျိူၵ်ႈထုပ်ႉ ၵျိူၵ်ႈပေႃႉ ၵျိူၵ်ႈႁႅမ် ၵဝ်တေဢဝ်ဢေးၼႆႉႁႂ်ႈလႆႈ မၼ်းၵျိူၵ်ႈၵဝ် ၵဝ်တေႁႅမ် တေငႅၼ်းဢဝ် တေဢဝ်ၵွင်ႈၵၢင်ႇလၢၵ်ႈၼၢၵ်ႈမႃးငႃႇဢဝ် ၸွမ်းႁႅမ် ၸွမ်းငႅၼ်း ၸွမ်းမၢပ်ႇ ၸွမ်းမႂ် ၸႂ်ႉမၢႆမီႈဝၢၼ်ႈမိူင်း ႁဵတ်းႁႂ်ႈမၼ်းလႆႈလူႉလႆႈသုမ်းႁႂ်ႈလႆႈ ၼင်ႇၼႆၵေႃႈမီးလူးၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉပိူၼ်ႈပွင်ႇၸႂ်လီဝႃႈ ဢူဝ်း ပၢၼ်ၼႆႉၼေႃႈ မွၵ်ႇႁၢင်ႈလီ ၵီႈယူႇတီႈၽူၺ်လမ်းသုင်ၵေႃႈ ဝႃႇသၼႃႇႁဝ်းဢမ်ႇထုၵ်ႇ တႃႁဝ်းလႆႈႁၼ်ၵူၺ်းၵေႃႈ ပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ယဝ်ႉ။ ပဵၼ်ၼင်ႇၼႆၵေႃႈမီးလူး ပၢၼ်ပဵၼ်ၵူၼ်း ပေႃးၸိူင်ႉၼင်ႇၼၼ် ၵုသူဝ်ႇလႄႈ ဢၵုသူဝ်ႇ ဢၼ်ဝႃႈၼၼ်ႉ ဢယေးယႂ်ႇၼႃႇ။ ဝႃႇသၼႃႇပၢၼ်ပဵၼ်ၵူၼ်း ၽူႈလႂ်မေႃ ႁဵတ်းႁၢင်ႈသၢင်ႈပွင် ၶတ်းၸႂ်ၶတ်းသီ သူၺ်ႇလၢင်ႉ ၵေႃႈပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈလႄႈ ၸိူဝ်းၸႃႉ သိုပ်ႇထွမ်ႇယိၼ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးႁဝ်းၶႃႈ ယူႇတၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပဵၼ်ၶူဝ်းငိုၼ်းႁၢဝ်ႈၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ယႂ်ႇယႂ်ႇၼမ်ၼမ်ၼေႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈလီဢူၺ်းလီၸင်းလီၸၢၼ်း တေဢမ်ႇလႆႈဝိၼ်ႇၵွင်ႈလင်ပႅတ်ႈ ၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး တီႈပဵၼ်ပိတ်ႉၸေးဢယေးယႂ်ႇ တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တေလႆႈမေႃၼပ်ႉယမ် ၵူဝ်းၵၢႆႇတွပ်ႇတႅၼ်း ၵုင်ႇၵူၼ်းမုၼ်ငဝ်ႈ ပေႃႈမႄႈၸဝ်ႈၵျေးၸူးလႄႈ ၽူႈမီးၵုင်ႇမီးမုၼ် ပိူၼ်ႈယၢမ်ႈၵဵပ်းလဵင်ႉႁဝ်းၼႆႉ ပဵၼ်ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇ ပဵၼ်သြႃႇသမႃး လႆႈသွင်ႇသွၼ်သုင်းမႃႉ ဢေႃးဝႃႇတပၼ်ႁဝ်း လႆႈယူႇလီမၢၵ်ႈမီး လႆႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈယဝ်ႉ ၸၢတ်ႈၸိူဝ်းၼႆႉၼေႃႈ ႁႂ်ႈမၼ်းပေႃႇၶိုၼ်ႈမႃး ၼႂ်းၵႄႈၵၢင်မၢၵ်ႇႁူဝ်ၸႂ် ၶွင်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸူမ်းသိူဝ်းၸွမ်းလႄႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃး လႆႈၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တေႃႇပူႇသိၼ်ၼၢႆးသိၼ် ဝၢႆးသေဝၼ်းသိၼ်ဝၼ်းၽြႃး 1 ဝၼ်း လိူၼ် 8 လွင်ႈ 9 ၶမ်ႈ ဝၼ်းမိူဝ်ႈၼႆႉၼေႃႈ ပူႇသိၼ်ၼၢႆးသိၼ် ပိူၼ်ႈၵေႃႈထၢၵ်ႇလူင်းၵျွင်း ၶၢမ်ႈဢဝ်ပိၼ်ႇၸသီႇလႁႃႈပႃး ပွၵ်ႈႁိူၼ်းမႃးၵၼ် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၽူႈမီးတၢင်းသတ်ႉထႃႇ ၸေႇတၼႃႇၸိုမ်း ၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈႁၢင်ႈႁႅၼ်းဢဝ် ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၸႃႇၵ တေႃႇပူႇသိၼ်ၼၢႆးသိၼ်လႄႈ ၵၢပ်ႈတေႃႇသြႃႇသမႃး သင်ႇၶႃႇရႁၢၼ်း ၼိူဝ်ၵၢၼ်ၼိူဝ်ၵျွင်းၵၼ်ၶႃႈ။ ပၢႆဢမ်ႇပေႃးၸိူဝ်းၸႃႉ လႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉၼေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈမိူဝ်ႈၼႆႉ ပဵၼ်ဝၼ်းတၼင်းလႃး ဝၼ်းၸၼ် တီႈ 29 လိူၼ်ပီႈၼွင်ႉတႆးႁဝ်းၶႃႈ တေလႆႈႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 9 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ လိူၼ် 8 ပဵၼ်လိူၼ်ၵူပ်ႉဢေႃႈ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉ ၼႂ်းလိူၼ်ႁူၺ်ႇတီႈ 8 ၵၼ်တေႃႇတေႃႇၶႃႈ ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပီႈၼွင်ႉတႆးႁဝ်းၵေႃႈ တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 15 ၶမ်ႈ လပ်းၵိၵ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႇတီႈ 8 ၼႆႉၶႃႈ ဝၼ်းၼၼ်ႉပဵၼ်ဝၼ်းလိူၼ်လပ်း။ ၵူၺ်းၼႃႇ မိူဝ်ႈၼႆႉတႄႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင် ၼႂ်းဝၼ်းမိူဝ်ႈၼႆႉ။ မိူဝ်ႈၼႆႉ တၢင်းတီႈဢမ်ႇလီ ၶိတ်ႉတူၵ်းယူႇၼႂ်းၵႄႈၵၢင် သဵၼ်ႈတႃႈသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ႁႅၼ်းၶူဝ်းၵုၼ်ႇၵႂႃႇၵႃႉမိူင်းၵႆ ႁဵတ်းၵိဝ်ႈႁဵတ်းတၢင်း ၶႂၢၵ်ႈၵိဝ်ႈၶႂၢၵ်ႈတၢင်း ၽုၺ်ႇၵိဝ်ႈၽုၺ်ႇတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် လွင်ႈၼႆႉငိူင်ႉဝႄႈ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ မိူဝ်ႈၼႆႉ ဢမ်ႇလီတေၸႃႉ လုၵ်ႈလၢင်းဢထဵမ် လိၵ်ႈႁဵၼ်းလၢႆး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႈ ပၢၼ်ၵူၼ်းႁဝ်းၶႃႈ တေၸႃႉႁဵၼ်းႁူႉ လွင်ႈႁေႃႈလေႃႉ ႁေႃႈလူတ်ႉလႃးၵႃးၶီႇ ၸႃႉၸိူဝ်းၼႆႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ငိူင်ႉဝႄႈၼေႃႈ ပိင်ႇၺႃႇႁဝ်းတေထိုင်ၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆႈပွမ်မိူဝ်ႈၼႆႉ ပဵၼ်ဝၼ်းၽီၵိၼ်မူပႃး ဢမ်ႇလီတေၸႃႉသိုဝ်ႉမူမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဝၼ်းမိူဝ်ႈၼႆႉ လွင်ႈၼႆႉၵေႃႈ ႁႂ်ႈငိူင်ႉဝႄႈပႃးၶႃႈ ပီႈၼွင်ႉႁဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆး ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းလႄႈ 11 ၵႂႃႇ ပဵၼ်ပုၼ်ႈၽွၼ်းလီၼႃႇ တႃႇၵႅတ်ႇၼမ်ႉၶဝ်ႈၼႃး တႃႇတီႈတေ ပိူၼ်ႈႁွင်ႉဝႃႈ ထႆၼႃး သွမ်ႈၼႃး ပဵၼ်ဝၼ်းဢွၼ်တၢင်းသုတ်း လႆႈလီၼႃႇၶႃႈ။ ပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈၵေႃႈ လႆႈလီထူၼ်ႈၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ တၢင်းႁိူင်းပိူင်းသႂ်ၽႃႉ တီႈသႅင်ၶိတူၵ်းသႂ် ၼင်ႇပၢတ်ႇသွင် ၼင်ႇပၢတ်ႇၵူပ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီႇၵွင်ႈ မွင်ယၢမ်းမျၢတ်ႈ ၶိတူၵ်းသႂ် ၼင်ႇပၢတ်ႇသၢမ် ၸိုဝ်ႈမႁႃႇၶလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေး ၶဵၼ်ၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇႁိူၼ်း ၽၢတ်ႇယေး ၽၢတ်ႇဢုၵ်ႉၸႃႇပိၵ်ႉၸေး လႆႈလီၶႃႈၼေႃႈ။ ယုၵ်ႉၶိတူၵ်းသႂ် ၼင်ႇပၢတ်ႇႁႃႈ ၼင်ႇပၢတ်ႇသျႃး ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်ၵုၼ်ႇမႂ်ႇ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင် ပဵၼ်ပုၼ်ႈၽွၼ်းလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ သိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ်ၵေႃႈလႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၶႃႈ။ တေႃႇငိုၼ်းၶမ်းပိၵ်ႉၸေး ၶဝ်ႈႁိူၼ်းၶဝ်ႈယေးလႄႈ သိုဝ်ႉသႅင်သိုဝ်ႉၶမ်း သိုဝ်ႉဢုၵ်ႉၸႃႇပိၵ်ႉၸေး မိူဝ်ႈၼႆႉလႆႈလီၼႃႇၶႃႈ။ သူးတွင်းတိူင်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽႆးၸပ်းတဵၼ်းတႆႈ ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ်ပႅတ်ႇလွင်ႈၼႆႉၶႃႈ။ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးၼမ်၊ မွင်းလိူၼ် ဝၼ်းလီဝၼ်းမျၢတ်ႈဝၼ်းထုၼ်းမီးဢေႇ။ ၵွပ်ႈပိူဝ်ႈဝႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းၵမ်ႇၽႃႇလေႃးၵႃႉ 1 ပီ ပိူၼ်ႈမီးလိူၼ် 12 ႁူၺ်ႇ ႁဝ်းၵေႃႈမီးလိူၼ် 12 ႁူၺ်ႇ မိူၼ်ၼင်ႇပိူၼ်ႈ ၵူႈၸိူဝ်ႉၶိူဝ်း ၵူႈၽႃႇသႃႇ ၵူႈသႃႇသၼႃႇ။ ၶိူဝ်းတႆးႁဝ်းၶႃႈ လိူၼ်မႂ်ႇ လိူၼ်လွင်ႈ ႁဝ်းၼပ်ႉတွၵ်ႇဢဝ်ၸွမ်းလိူၼ်လၢဝ် တီႈပဵၼ်ယႃႇၸီႇ တီႈမၼ်းၶိုၼ်ႈႁိူဝ်ႈမႃးလႄႈ လပ်းမွတ်ႇၵႂႃႇ။ ပေႃးၸိူင်ႉၼင်ႇၼၼ် မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ်၊ မွင်လိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်တင်း 12 ႁူၺ်ႇ ပီႈၼွင်ႉတႆးႁဝ်း ၼႂ်းၼိုင်ႈလိူၼ် ၵေႃႈတေလႆႈမီးဝၼ်းပႅတ်ႈ ယဝ်ႉၵေႃႈတေလႆႈမီးဝၼ်းလီဝၼ်းမျၢတ်ႈဝၼ်းထုၼ်း မၼ်းပဵၼ်ၼင်ႇၼႆၶႃႈ။ ႁဝ်းတေႁူႉလႆႈၼင်ႇႁိုဝ်လႃႇ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈမီး တွင်ႈထၢမ်ၸိူဝ်းၸႃႉ သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ယူႇၼိူဝ်ၵၢၼ်ႇၼိူဝ်ၵျွင်း ၼႂ်းဝၢၼ်ႈၼႂ်းၼႃး ထဝ်ႈဝၢၼ်ႈထဝ်ႈၼႃး သြႃႇသမႃး ပေႃႈထဝ်ႈၸေးလေး မႄႈထဝ်ႈၸေးလေး ပိူၼ်ႈၵတ်ႉၶႅၼ်ႇလူင်ႉလႅၼ်ႇ လွင်ႈလိူၼ်လၢဝ် မေႃၼပ်ႉမေႃသွၼ်ႇမေႃတွၵ်ႇ ႁဝ်းၵေႃႈတွင်ႈထၢမ်ပိူၼ်ႈလႆႈ။ ဢမ်ႇႁူႉဝႃႈတေဝၢႆႇၼႃႈၵႂႃႇတွင်ႈထၢမ်ၽႂ်လႂ် ၵႂႃႇတၢင်းၼၼ်ႉတၢင်းၼႆႉ ပိူၼ်ႈၵေႃႈဢမ်ႇမဵတ်ႉတႃႇဢီးလူ တွင်ႈထၢမ်ပိူၼ်ႈၵေႃႈ ပေႃးမႂ်းဢမ်ႇပၼ်ငိုၼ်းၵဝ် ၵဝ်ဢမ်ႇလၢတ်ႈၼႄမႂ်း ၸႃႉၸိူဝ်းၼႆႉၵေႃႈ ဢမ်ႇႁူႉဝႃႈတေၵႂႃႇပိုင်ႈဢိင်ဢႃးၵူဝ်းတၢင်းလႂ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်တွင်ႈထၢမ် တီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ ဢမ်ႇလႆႈတၢင်ႇပၢၼ်ႉတၢင်ႇၽိူၼ် ဢမ်ႇလႆႈသုမ်းငိုၼ်းႁေမၢတ်ႈႁေပျႃး ႁေမူးႁေပေႉ တီႈတေလႆႈသဵင်ႈၵေႃႈ ၵႃႈမၢႆၽူင်းၶွင်ၽႂ်မၼ်းၵႃႈၼၼ်ႉၵူၺ်း။ ဢုပ်ႇဢူဝ်းတွင်ႈထၢမ်တိူင်ႇပၢင်လႅၵ်ႈလၢႆႈ ပိၼ်ႇလၢႆႈပၢႆးႁူႉပၢႆးမေႃ ပီႈႁူႉၼိုင်ႈၼွင်ႉႁူႉသွင် ၸွႆႈၵၼ်ၶိုင်ပွင် တႃႇၸိူဝ်ႉၶိူဝ်းတႆးႁဝ်းၵႂႃႇၼႃႈ လႆႈၶႃႈ တႄႇဢဝ် 9 မူင်းၵၢင်ၼႂ် တေႃႇပေႃးထိုင်ႁူဝ်ၶမ်ႈ ဢမ်ႇၼၼ်ၵေႃႈ မိူဝ်ႈၶႃႈႁဝ်းၽုၺ်ႇၵႂၢမ်း ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၸေႇတၼႃႇ ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈယႃႉတဝ်ႈၵဝ်း တေႃႇၸဝ်ႈလႂ်ပႃးလႂ်ၶႃႈ။ ၸေႇတၼႃႇႁဝ်းၶႃႈ ၼင်ႇႁိုဝ်ၸိူဝ်ႉၶိူဝ်းတႆးႁဝ်းၶႃႈ တေဢမ်ႇဝဝ်းတေဢမ်ႇမွင် တူၵ်းထွင်ႇဝၢၼ်ႈမိူင်းလႂ် ႁႂ်ႈႁဝ်းၶႃႈလႆႈဢဝ်ၽိင်ႈထုင်းတၢင်းႁၢင်ႈလီ ၽႃႇသႃႇသႃႇသၼႃႇ ပဵၼ်ၽွၼ်းလီၸိူဝ်ႉၶိူဝ်းတႆးႁဝ်းၶႃႈ ၵိုၵ်းၼိူဝ်ႉၵိုၵ်းတူဝ်ႁဝ်းၵႂႃႇ ၵူႈဝၢၼ်ႈၵူႈမိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉႁဝ်းၶႃႈ ယူႇဝဵင်းၵဵင်းမႆႇ တႃႇတီႈတေၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈလႆႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ပႅတ်ႇလွင်ႈ မီးဝၼ်းပုတ်ႉထႁူး ဝၼ်းပုတ်ႉတီႈ 31 လိူၼ် 8 လွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉပဵၼ်လွင်ႈလီလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 2 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်းႁဝ်းၶႃႈ တေၵဵဝ်ႇၸႃး ပုၵ်ႉၸေႃႇၵူဝ်းၵႆႇတႆႈ ႁႂ်ႈသႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉ လႆႈၽိတ်ႈပၢင်းပုၵ်ႉၸေႃႇ မႃးၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၼႆလႄႈ 11 ၶမ်ႈ ပိၼ်ႇလွင်ႈႁၢႆႉပဵၼ်လွင်ႈလီ ၼင်ႇႁိုဝ်တေလႆႈပိၼ်ႇ လႅၵ်ႈလၢႆႈ ၵၢမ်ႇၸတႃႇဝႃႇသၼႃႇႁဝ်း တီႈမၼ်းတူၵ်းတႅမ်ႇယုပ်ႈယွမ်း တီႈမၼ်းသဝ်း တီႈမၼ်းသဝ်း တီႈမၼ်းဝဝ်း တီႈမၼ်းမွင် တူၵ်းထွင်ႇတီႈလႂ်ၵေႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ လႆႈၸိူဝ်းၵိၼ်ၸွၼ်ႈ ၵိၼ်ၸွၼ်ႈယူႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇၸတႃႇ တေလႆႈပိၼ်ႇလႅၵ်ႈလၢႆႈၵႂႃႇ ဝႃႇသၼႃႇႁဝ်း တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ႁူပ်ႉထူပ်းၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီ ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ တၢင်းၶီႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈလႆႈၸဵဝ်းၶွႆႈ ၸွႆႈႁႂ်ႈႁဝ်းၶႃႈ ၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ်ယဝ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၼႂ်းပၢၼ်ပဵၼ်ၵူၼ်း ၽႂ်ၸပ်းတဵၼ်းတႆႈ ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 31 ၼၼ်ႉၶႃႈ ဝၼ်းသုတ်းသဵင်ႈ လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ၼင်ႇႁိုဝ်တေပိၼ်ႇလွင်ႈတၢင်း တီႈႁဝ်းယၢမ်ႈႁူပ်ႉထူပ်းၺႃး တီႈမၼ်းပဵၼ်လွင်ႈႁၢႆႉ ၵူႈသမ်ႇၵူႈလွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ၸိုဝ်ႈၵေႃႈလၢတ်ႈယူႇယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပေႃႈၸေးလေးပၢၼ်ၵဝ်ႇတႄႉတႄႉ မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၼင်ႇႁိုဝ်ႁဝ်းတေလႆႈၸဵဝ်းဢွင်ႇလူး တီႈႁဝ်းပၢတ်ႉထၼႃႇ သူးတွင်းတိူင်ႇယူႇတႃႇသေႇၼၼ်ႉၼေႃႈ။ ယဝ်ႉၵေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ လပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မိူၼ်ၼင်ႇမၢၵ်ႇၼပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉၸိူဝ်းၸႃႉလႆႈၵႂႃႇ ႁဝ်းဢမ်ႇလႆႈၼပ်ႉဢမ်ႇလႆႈတွၵ်ႇ ပိူၼ်ႈၵေႃႈလႆႈၵႂႃႇပုၵ်ႉၸေႃႇမႃး ဢဝ်မႃးလူႇပၼ်ပူႇသိၼ်ၼၢႆးသိၼ် ပိူၼ်ႈၼပ်ႉပိူၼ်ႈတွၵ်ႇ မိူဝ်ႈလႂ်ၶဝ်ႈၵမ်ႇမထၢၼ်း ၼင်ႈၵမ်ႇမထၢၼ်း လႆႈၼပ်ႉတွၵ်ႇ ၼပ်ႉမၢၵ်ႇၼပ်ႉမိူဝ်ႈလႂ် မၼ်းၵေႃႈပဵၼ်ပုၼ်ႈၽွၼ်းလီ တေႃႇၵေႃႉတီႈလႆႈၼပ်ႉလႆႈတွၵ်ႇလႄႈ ၽူႈလႆႈပဵၼ်ၸဝ်ႈတႃႇၼ လူႇပၼ်ပေႃႈထဝ်ႈမႄႈထဝ်ႈသြႃႇသမ်ႇမႃႇ မၼ်းပဵၼ်ပုၼ်ႈၽွၼ်းလီၶႃႈ။ မၢၵ်ႇၼပ်ႉ 16 ၸၢတ်ႈလွတ်ႈ ၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈ။ ပီႈၼွင်ႉႁဝ်းၶႃႈ ဝဵင်းၵဵင်းမႂ်ႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၼၼ်ႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီၸွမ်တွင်း မီးၶႃႈၼေႃႈ။ ပႃးၵၼ်မႃးပုၵ်ႉၸေႃႇၵူဝ်းၵႂၢႆႇ ႁဝ်းၶႃႈဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈႁဝ်းၶႃႈၽိတ်ႈပၢင်းၵႂႃႇဝႆႉပၼ်ယူႇၵေႃႈ တပဵတ်ႉတပၢၼ်း ၶုပ်ႉၵၢၼ်းဝၢၼ်းဝႆႉ ၽိတ်ႈပၢင်းမိူဝ်းဝႆႉပၼ်တီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ပီႈၼွင်ႉတၢင်းၸွမ်တွင်း သၼ်ပႃႇတွင်း မႄႈဝၢင်း လွႆဢိၼ်းထၼူၼ်းဢေႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းႁွတ်ႈတၢင်းလွႆတဝ်ႇ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ တီႈပိူၼ်ႈသႅင်ႇ တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ တွင်ႈထၢမ်ဝႃႈ ပီမႃႉၶၢမ်ႇ ၼႂ်းပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ မီးပီသင်လၢႆလၢႆ ပေႃႈၸေးလေး တူဝ်ႁဝ်းၶႃႈၼႄႇ လုၵ်ႈလၢင်းႁဝ်းၶႃႈၼႄႇ တႆးၵေႃႉတႆးသေႇ လုၵ်ႈလၢင်းလုၵ်ႈလၢၼ် ပေႃႈမႄႈၸဝ်ႈၵျေးၸူး ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ယၢမ်ႈတုၵ်ႉၶ တုၵ်ႉၶႁူမ်ႈၶီ မီးႁူမ်ႈၸမ် ႁပ်ႉၶၢမ်ႇၵၼ်မႃး ၽွင်းယၢမ်းပီၼႆႉ ၶဝ်ပဵၼ်ပီမႃႉၶၢမ်ႇ ၼၢမ်ႇၵၢမ်ႇၶဝ်ဢူၼ်ႈပိူဝ်ႉ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၼ်ဢမ်ႇၶိုၼ်ႈ ဢမ်ႇမီးတၢင်းၸိုၼ်ႈသႃႇ ဢမ်ႇမီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်လူင်း ဢလၢင်းႁႅင်းၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ မွင်ၵေႃႉၵႂႃႇဢမ်ႇငၢႆႈ မႃးဢမ်ႇလူမ် ၵႂႃႇယၢပ်ႇမႃးယၢပ်ႇ ၸႃႉၸိူဝ်းၼႆႉ မွင်ၵေႃႉၺႃးတီႉၺႃးၺွပ်း ၺႃးမၢပ်ႇၺႃးမႂ် ဝူၼ်ႉလီဢမ်ႇလႆႈလီ ဝူၼ်ႉလီႁဵတ်းဢမ်ႇလႆႈ ႁဵတ်းလီဢမ်ႇလႆႈလီ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ပိူၼ်ႈႁွင်ႉဝႃႈ ႁဝ်းပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ဢူၼ်ႈပိူဝ်ႉလူး ပီႈၼွင်ႉႁဝ်းၶႃႈ ယူႇလၢႆလၢႆ ငိုၼ်းၵေႃႈသုမ်းပႅတ်ႈ ယူႇလၢႆလၢႆ ၺႃးပိူၼ်ႈမႃးမၢပ်ႇမႃးမႂ် မႃးတီႉမႃးၺွပ်း ၺႃးပိူၼ်ႈသိၵေႇသေႇၼေႇ သမ်ႇမုၵ်ႉထႅင်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်း ၼၢမ်ႇၵၢမ်ႇႁဝ်းဢူၼ်ႈပိူဝ်ႉ ၵႂၢမ်းတႆးႁဝ်းပွတ်းပွတ်း ပိူၼ်ႈၵေႃႈႁွင်ႉဝႃႈ ႁဝ်းပဵၼ်ပီမႃႉၶၢမ်ႇ ႁဝ်းပဵၼ်ဝၼ်းမႃႉၶၢမ်ႇ ႁဝ်းပဵၼ်ၽူႈမီးၼမ်ႉၵၢမ်ႇဢုၼ်ႇပိူဝ်ႉ ၵေႃႈပွင်ႇဝႃႈ ဢၵုသူဝ်ႇ မီးဢႃႇၼႃႇလိူဝ် တီႈႁဝ်းၵုသူဝ်ႇၽွၼ်းလီပႃႇရမီႇႁဝ်းလႆႈႁဵတ်းဢၢင်ႈသၢင်ႈပွင်မႃး ၼၼ်ႉပိူၼ်ႈႁွင်ႉဝႃႈ ႁဝ်းမႃးႁူပ်ႉထူပ်းၺႃး ပီတီႈႁဝ်းပဵၼ်ပီမႃႉၶၢမ်ႇ မိူၼ်ၼင်ႇပီၵေႃးၸႃႇ 1386 ၶု ပီၼၵႃးငူးယႂ်ႇၼႆႉ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃးငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ လုၵ်ႈဝၼ်းသွၵ်ႉၵျႃႇ ၸႃႉၸိူဝ်းၼႆႉ ပဵၼ်ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇဢုၼ်ႇပိူဝ်ႉလႄႈ ၼုမ်ႇႁႂ်ႈၸၢႆးယိင်းႁဝ်းၶႃႈ ၸိူဝ်းၸႃႉၼင်ႇပၢတ်ႈဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈထၢင်ႇလဵၵ်ႉထိူမ်လူင် တေႃႇၵၢမ်ႇၸတႃႇဝႃႇသၼႃႇပၢၼ်ပဵၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ၵမ်းလိူတ်ႈတူၵ်းယၢင်ဢွၵ်ႇ ၵမ်းလႆႈသုမ်းဝႃႈ ႁဵတ်းတေႃႇၵေႃႇမၢၼ်ဝႃႈ ၵမ်းပိူၼ်ႈမႃးပႅတ်ႉလႅၼ်ၵဝ်းႁဝ်း ၵႂႃႇလူင်းဢလၢင်းဢၼ်ၼၼ်ႉဢၼ်ၼႆႉဝႃႈ ၼၼ်ႉၵွပ်ႈပိူဝ်ႈဝႃႈ ဢၵုသူဝ်ႇၼၼ်ႉၼႃႇ မၼ်းမီးဢႃႇၼႃႇ ၼမ်သေၵုသူဝ်ႇၽွၼ်းလီႁဝ်း မၼ်းႁဵတ်းႁႂ်ႈမီးႁၢင်ႈမႃးႁႄႉၵင်ႈပၼ်ႁဝ်း။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်းၵႂႃႇ ပေႃးႁွတ်ႈၽႅဝ်ၽွင်းယၢမ်းလိူၼ်လပ်းမႃး ဢမ်ႇဝႃႈလိူၼ်ၸဵင်လပ်း ၵမ်လပ်း သၢမ်လပ်း သီႇလပ်းၵေႃႈယဝ်ႉ တေႃႇပေႃးထိုင်လိူၼ် 12 လပ်း ဢမ်ႇဝႃႈၼႂ်းဝႃႉၼွၵ်ႈဝႃႉၵေႃႈယဝ်ႉ ပိူၼ်ႈထိုင်လႄႉၵၼ် သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢူၼ်ၵဵဝ်ႇပိူဝ်ႉပႅတ်ႈ ယဝ်ႉၵေႃႈ တႆႇတဵၼ်းတႆႇဢၢင်း တႆႇဢၢင်းတႆႇတဵၼ်း ၵမ်ႈၼမ်ၼမ် ပိူၼ်ႈလႄႉၵၼ်ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၵွပ်ႈပိူဝ်ႈဝႃႈ လႆႈၸႂ်ႉၶီႈၽိုင်ႈ ၵိၵဵၼ်လႅမ်တဵၼ်း တီႈပဵၼ်ၵႃႇထႃႇသၢႆမႁႃႇမႅတ်ႉတႃႇယႂ်ႇလူင် ၸုၵ်းမုၼ်းပဝ်ႇၶႃႇထႃႇသၢင်ႈၸႂ်သေလႄႈ ၵႂႃႇၽိတ်ႈပၢင်း ပုၵ်ႉၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း ပၢၼ်ပဵၼ်ၵူၼ်းႁဝ်း ပႅၵ်ႉသမ်ႉဝႃႈ ႁဝ်းတူၵ်းယၢၵ်ႈၵိၼ်းၶၢၼ်ၸႂ်ၼႃႇၼေႃႈ တၢင်းႁႃၵိၼ်ႁႃယမ်ႉ လွင်ႈတၢင်းယူႇလီ တၢင်းမၢၵ်ႈမီး လွင်ႈလုၵ်ႈလွင်ႈလၢင်းၼေႃႈ လွင်ႈတၢင်းႁၵ်ႉတၢင်းပႅင်း တၢင်းၽူဝ်တၢင်းမေးၼေႃႈ တၢၼ်ႇတေလႆႈလူႉႁၢႆတၢႆပႅတ်ႈၵၼ် ၵွၵ်ႇမေႃလႆႈၸဵပ်း သုမ်းဢိတ်းဢိတ်းဢွၼ်ႇဢွၼ်ႇ တၢၼ်ႇၸဵပ်းၼမ်ၵေႃႈ ႁႂ်ႈလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်ႁဝ်းတေလႆႈဢမ်ႇလႆႈၸဵပ်း ၼင်ႇႁိုဝ်ပေႃးႁဝ်းဢမ်ႇလႆႈၸဵပ်း ၼင်ႇႁိုဝ်ႁဝ်းတေယူႇလီမၢၵ်ႈမီးၵႂႃႇၼႃႈ ၵၢမ်ႇၸတႃႇဝႃႇသၼႃႇႁဝ်း တူဝ်ႁဝ်းၼႆႉ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းယဝ်ႉၼႄႇ ၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းတေလႆႈပဵၼ်ၵူၼ်းမူၼ်းပဵၼ်ႁၢင်ႈ ယူႇၼႂ်းၵမ်ႇၽႃႇလေႃးၵ ပဵၼ်ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇဝႃႇသၼႃႇ ႁိူဝ်ႈႁိူင်းပိူင်းသႂ် တၢင်းယူႇလီ ၵၢမ်ႇၸတႃႇႁဝ်းႁိူဝ်ႈႁိူင်း ၸူဝ်ႈၵႂႃႇ ယူႇၵႂႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၽူဝ်လႆႈယူႇၸွမ်းမေး မေးလႆႈယူႇၸွမ်းၽူဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပေႃႈမႄႈလုၵ်ႈလႆႈယူႇၸွမ်းၵၼ် ပဵၼ်ႁိူၼ်းပဵၼ်ယေး တေႃႇပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈသၢင်ႈပႃႇရမီႇ ႁဵတ်းၵၢၼ်ၵုသူဝ်ႇၽွၼ်းလီ လႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႈၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ တီႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ႁႂ်ႈပီႈၼွင်ႉႁဝ်း ၵႂႃႇတဝ်ၵူမ်ႈၶီႈမႃႇ ၵႂႃႇတဝ်ၵူမ်ႈတဝ်ဢုင်တဝ်ၽုၼ်ႇမုၵ်ႉ ပီႈၼွင်ႉႁဝ်းၶႃႈ ၶႂ်ႈႁႂ်ႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၼႆလႄႈ ႁႂ်ႈပီႈၼွင်ႉတႆးႁဝ်း လႆႈတႄႇတၢင်းၵျၢင်ႉလီၵမ်လီၶႃႈ။ ပေႃးႁဝ်းလႆႈၶတ်းၸႂ်ၵျိူဝ်းၸႃးယဝ်ႉ သႅင်ၽႆးတိူၼ်း သႅင်ၽႆးတဵၼ်းၽွၼ်းလီ ထွင်ႇပိူင်းပၼ် မၼေႃးၵၢမ်ႇ မၢၵ်ႇႁူဝ်ၸႂ်ၵူၼ်းၼႆႉ ပေႃးမၼ်းႁိူဝ်ႈႁိူင်းပိူင်းသႂ်ဢေႃႈ ၵမ်းၼၼ်ႉမၼ်းတေဢဝ်ဝႃႈ တၢင်းဝူၼ်ႉတေလီဢဝ်ဝႃႈ ဝူၼ်ႉလႆႈတၢင်းတေလီ တၢင်းႁဵတ်းၵေႃႈတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး တၢင်းၶီၵေႃႈတေယၢၼ် ၵမ်းၼၼ်ႉတၢင်းၽၢၼ်ၵေႃႈၽၢတ်ႇလဵဝ်လူး။ ၼမ်ႉယၢတ်ႇၽွၼ်းလီ တီႈႁဝ်းပၢတ်ႉထၼႃႇ သူးတွင်းတိူင်ႇႁႃယူႇတႃႇသေႇ ၶႂ်ႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၶႂ်ႈလႆႈႁၢင်ႈႁဵတ်းႁၢင်ႈႁဵတ်းၽၢင် ၶႂ်ႈလႆႈတိုဝ်း မူင်းၶူၺ်းပီႇႁူသၢႆၶေႃး သွႆးၵျူဝ်း မီးလူတ်ႉလႃးၵႃးၶီႇ မီးၶမ်းလၢႆၵျၢပ်ႈ ဢၢပ်ႈတေလႆႈပဵၼ်သထေးမိူၼ်ၼင်ႇပိူၼ်ႈ မၼ်းတေပေႃႇမႃးၶႃႈ။ ပေႃးၸၢင်ႈ ၸိူဝ်းၸႃႉတီႈမၢၵ်ႇႁူဝ်ၸႂ်ႁဝ်း မၼ်းႁိူဝ်ႈႁိူင်းပိူင်းသႂ်ယဝ်ႉ။ ပေႃးႁဝ်းပဵၼ်ၵူၼ်းမၢၵ်ႇႁူဝ်ၸႂ်လပ်းသိင်ႇၽိတ်း ႁၼ်ပိူၼ်ႈၶိုၼ်ႈယႂ်ႇမၢၵ်ႈမီးၵေႃႈ ၸွမ်းယႃႉၸွမ်းတဝ်ၸွမ်းၵဝ်းသေလႄႈ သီႇၵေႇသေႇၼေႇ သမ်ႇမုၵ်ႉၶွႆပိူၼ်ႈ ၸႃႉၸိူဝ်းၼႆႉ မၢၵ်ႇႁူဝ်ၸႂ်ႁဝ်းတိုၵ်ႉလပ်းသိင်ႇၽိတ်းယူႇယူႇ။ ႁၼ်ပိူၼ်ႈႁၢင်ႈၸႃႉသေႁဝ်း ၽၢၼ်သေႁဝ်း ထၢင်ႇလဵၵ်ႉထိူမ်လူင်တေႃႇပိူၼ်ႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈမၼေႃးၵၢမ်ႇမၢၵ်ႇႁူဝ်ၸႂ်ႁဝ်း မၼ်းတိုၵ်ႉတူၵ်းယူႇတီႈလၢင်ႉတၢင်းလပ်းသိင်ႇၽိတ်းလူး။ ပေႃးၸိူင်ႉၼင်ႇၼၼ် ႁဝ်းလႆႈၵူဝ်းၵႆႇတႆႈၼႆ ပိူၼ်ႈတေထွင်ႇပိူင်းပၼ်ႁႂ်ႈႁဝ်းၶႃႈႁၼ်ဝႃႈ ဢၼ်လႂ်တၢၼ်ႇလီဝူၼ်ႉၼေႃႈ ဢၼ်လႂ်ဢမ်ႇတၢၼ်ႇလီဝူၼ်ႉၼေႃႈ ဢၼ်လႂ်တၢၼ်ႇလီႁဵတ်းၼေႃႈ ဢၼ်လႂ်ဢမ်ႇတၢၼ်ႇလီႁဵတ်းၼေႃႈ။ ၵမ်းၼၼ်ႉၵေႃႈ ႁိရိဢွတ်ႉတပ်ႉပ တၢင်းလီဢၢႆတေႃႇဝူတ်ႈတေႃႇၵၢမ်ႇ တေႃႇတၢင်းမိူၵ်ႈတၢင်းလိူင်ႈၼၼ်ႉ ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်သေလႄႈ ၶမ်ႈၼႂ် ၽူဝ်မေးၵေႃႈဢမ်ႇလႃႇၵၼ်ၶႃႈ ဢမ်ႇၽိတ်းဢမ်ႇမေႃးမေးၵၼ်ၶႃႈ ပေႃႈမႄႈလုၵ်ႈ မီးတၢင်းမဵတ်ႉတႃႇဢီးလူတေႃႇၵၼ်ၶႃႈ ၸွႆႈၵၼ်ႁဵတ်းႁၢင်ႈသၢင်ႈပွင် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈႁၢပ်ႇ ၽူဝ်လႆႈတၢပ်ႇ မေးလႆႈၵိၼ် ၽူဝ်လႆႈၵိၼ် မေးလႆႈၼုင်ႈ ၼႃႈႁိူၼ်းသုၵ်ႉယုင်ႈ လုၵ်ႈလၢင်းလႆႈႁဵၼ်းလိၵ်ႈႁဵၼ်းလၢႆး ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈလိမ်းမႄႈတႅင် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉၶႃႈ လႆႈတီႈလဵဝ်ၵူၺ်းၶႃႈၼေႃႈ။ တီႈႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်းၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၢၵ်ႇတူၺ်းသဝ်လိၵ်ႈ ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၸႂ်ပၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ဢေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇ တီႈလဵဝ်ၵူၺ်းၶႃႈၼေႃႈ။ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပႃးၵၼ်ၵႂႃႇပုၵ်ႉၸေႃႇၶွင်တႄႉတႄႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ယူႇတီႈဝၢၼ်ႈမႄႈၼ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ယဝ်ႉၵေႃႈ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ် တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ သႅင်ႇၸိၼ်ၸႅင်ႇၸေး ပိူၼ်ႈသုတ်ႉၶၢႆ မိူဝ်းပိုတ်ႇၽုၺ်ႇယူႇတီႈႁိူၼ်း တီႈႁိူၼ်းၶွင်မႄႈထဝ်ႈၵီႇထူဝ်ႇၽူး ၼွင်ႉၼၢင်းႁွမ်ၶႃႈၼေႃႈ။ ယူႇႁၢင်ဝၢၼ်ႈၵွင်မႆႉႁႆႈ လုၵ်ႉတၢင်းလၵ်းတႅင်ႇ ၶိုၼ်ႈၵုင်းလွႆ ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၵႃး ၶိဝ်းလူတ်ႉလၢဝ်ထွင်ႇ ယူႇႁၢင်ဝၢၼ်ႈပုၼ်ႉၼႃႇ လင်ၶႃးႁိူၼ်းပိူၼ်ႈပဵၼ်သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈ ႁၢင်ဝၢၼ်ႈၵွင်မႆႉႁႆႈ တီႈႁိူၼ်းမႄႈထဝ်ႈသႅင် မႄႈထဝ်ႈၵီႇၵၼ်ႇတေႃးၶႃႈ မႄႈထဝ်ႈၵီႇထူဝ်ႇၽူးၼေႃႈ။ ယဝ်ႉၵေႃႈ ၼႂ်းဝဵင်းႁႅင်ပၢင် ပေႃႈၵွင်းလူမ်း ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်ႇ သၢမ်ပူ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်ႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇလႆႈ မီးပွၵ်ႈတေႃႇႁူး ဝၼ်းပုတ်ႉ တီႈ 31 လူင်းၼႃႈၵၢၼ်မႂ်ႇၵေႃႈလႆႈလီၶႃႈ။ သွၵ်ႈၵျႃႇ ဝၼ်းသုၵ်း တီႈ 2 ၼႂ်းလိူၼ်ႁူၺ်ႇတီႈ 8 ၽွင်းယၢမ်း လိူၼ် 8 လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် ပုၵ်ႉၸေႃႇၵူဝ်းၵွႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ယွၼ်းလိုဝ်ႈၵႅပ်ႉၼိုင်ႈၶႃႈ လွမ်မုၼ်တူၼ်ႈၸႂ်ပၼ်ပေႃႈထဝ်ႈၼေႃႈ။ တီႈပိူၼ်ႈႁၵ်ႉၵၼ်တင်းမႄႈထဝ်ႈ ၸဵမ်လဵၵ်ႉတေႃႇပေႃးႁၢၼ်ႉ ထိုင်မိူဝ်ႈလဵဝ်ၶႃႈ။ ပေႃႈၶမ်း မႄႈၶမ်း ပေႃႈသၢင်ႇ မႄႈသၢင်ႇ ပေႃႈၸၢင်း မႄႈၸၢင်း ၵေႃႈလႆႈပဵၼ်မႃးယဝ်ႉ။ ယွၼ်းထွမ်ႇၵႂၢမ်း ၸၢႆးၶုၼ်သႃႇဢွင်ႇၶႃႈ လိူဝ်သေၼွင်ႉ ဢမ်ႇႁၵ်ႉၽႂ်ယဝ်ႉဢႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈလွမ်မုၼ်တူၼ်ႈၸႂ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယႃႇယုမ်ႇၵႂၢမ်းပိူၼ်ႈသေ ၸၼ်ၸႂ်ႁဝ်း ပၢႆႈၵႂႃႇၼႃႈ။ ၼိူဝ်ၸိုင်ႈၵႂၢင်ႈၼႆႉ တေလႆႈမီးၵေႃႉလႂ် ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းသီႇၼွင်ႉၵေႃႈ လဵဝ်ႁၵ်ႉၽႂ်။ ယႃႇထွမ်ႇၵႂၢမ်းပိူၼ်ႈသေ ႁူဝ်ၸႂ်ႁဝ်း တူၵ်းၼမ်ႉတႃၼႃႈ။ သူပၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢမ်ႇႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼၢင်းဢိူၺ်း ၸိူဝ်းသီႇၼွင်ႉၵေႃႈ လဵဝ်ႁၵ်ႉၽႂ်။ ၵႂၢမ်းၸႂ် တၢင်းဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ယႃႇယုမ်ႇၵႂၢမ်းပိူၼ်ႈသေ ၸမ်ၸႂ်ႁဝ်းပၢႆႈၵႂႃႇၼႃႈ။ ၸိူဝ်းၸီႉၼွင်ႉလႆႈ တေလႆႈမီးၵေႃႉလႂ် ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼႃႈဢိူၺ်း ၸိူဝ်းၸီႉၼွင်ႉၵေႃႈ ယုမ်ႇႁၵ်ႉၽႂ် ယႃႇထွမ်ႇၵႂၢမ်းပိူၼ်ႈသေ ၵဝ်ၸၢႆးႁဝ်း တူၵ်းၼမ်ႉတႃၼႃႈ။ သူပၢၼ်ၸၢႆးၼႆႉ တေလႆႈမီးၵေႃႉလႂ် ၸၢႆးဢၼ်ႁၵ်ႉၽႂ်ထႅင်ႈယဝ်ႉ။ ယုမ်ႇလႄႈၼၢင်း ယုမ်ႇလႄႈၼွင်ႉၼႃႈဢိူၺ်း ၸိူဝ်းၸီႉၼွင်ႉၵေႃႈ ယုမ်ႇႁၵ်ႉၽႂ် ပေႃးၼွင်ႉႁၵ်ႉၸၢႆးယူႇတႄႉတႄႉ ထွမ်ႇဢဝ်ယုမ်ႇဢဝ်ၵႂၢမ်းၸၢႆး တၢင်းႁၵ်ႉဢွၼ်ႁဝ်း တေႁႂ်ႈမၼ်းမိူၼ်ၼင်ႇလိူၼ်လႃး ၶွင်ဢိူၼ်ႇယူႇၸမ်ႁိမ်းၵၼ် ပီႈလႄႈၼွင်ႉၵေႃႈ ႁႂ်ႈမၼ်းမိူၼ်ၼင်ႇၼၼ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူဝ်း မိူင်းလဵၼ်းၶႃႈ ပူႇၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတေတိတ်းၸႂ် ဢဝ်ၸူၵ်ႈဢဝ်လၢပ်ႈၵၼ် ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ဝၼ်းသုတ်းသဵင်ႈ လိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ၽွၼ်းလီၼႃႇ ၵူဝ်းၵႆႇၽႆးၸပ်းတဵၼ်းတႆႈ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ် မႄႈသၢႆ တႃႈၶီႈလဵၵ်းၼႆႉ ပူႇၸေႃႇၵူဝ်းၵႆႇလႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်ထဵင် ၸၼ်ထဵင်ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈသႅင်ႇႁိူၼ်းပလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉ ၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးၶုၼ်သႃႇဢွင်ႇ လိူဝ်သေၼွင်ႉ ဢမ်ႇႁၵ်ႉၽႂ်ယဝ်ႉ ပဵၼ်ၼင်ႇၼႆၶႃႈ။ မၢင်ၵေႃႉ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ၼၢင်းယိင်းမၢင်ၵေႃႉ ဢလူဝ်း ပိူၼ်ႈလႆႈ ၽူဝ်ၵေႃႈလဝ်း ႁၢင်ႈၽၢင်ၵေႃႈလဝ်း ၸႂ်ၵေႃႈလဝ်း မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉၵေႃႈ ၵၢမ်ႇၸတႃႇဝႃႇသၼႃႇ ဢမ်ႇလီၼႆလႄႈ ၺႃးၽူဝ်ၵေႃႈ ႁၢင်ႈၽၢင်လဝ်းလီၼႃႇ ၵျၢင်ႉယွၵ်းထႅင်ႈဢေႃႈ ပီႈၼွင်ႉႁဝ်းၶႃႈ။ ၵႂႃႇၵိၼ်သုရႃႇပီႇယႃႇ ၼမ်ႉမဝ်း ဢမ်ႇႁဵတ်းဢၢင်ႈသၢင်ႈပွင်သင် ၵိၼ်ဝူၺ်ႇၸၢႆႇဝူၺ်ႇပေႉ ၵိၼ်လုၵ်ႈမေး ၵူႈမိူဝ်ႈၵူႈဝၼ်း ၼင်ႇၼႆၵေႃႈမီးၶႃႈ။ မၢင်ၵေႃႉၵေႃႈ ႁၢင်ႈၽၢင်ၵေႃႈဢမ်ႇလဝ်း ဢူဝ်း ၸႂ်သမ်ႉလဝ်းထႅင်ႈ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း ယူႇတီႈၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် မေႃဝိၼ်ႇဝၢႆႇ ယဝ်ႉၵေႃႈ တႃႇတီႈတေၵျၢမ်ႇမႃႇၶတ်းၸႂ် မီးတၢင်းၶတ်းၸႂ် တႃႇတီႈတေသွၵ်ႈႁႃမၼ်း။ ၵူၺ်းၼႃႇဝႃႈ မၢင်ၵေႃႉ ဢမ်ႇတူင်ႉဢမ်ႇၼိုင် ဢမ်ႇၶိုင်ဢမ်ႇပွင်သင်သေမဵဝ်း ယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈၵႂႃႇပဵၼ်ဝၼ်းဝၼ်း ၵေႃႈဢမ်ႇလူဝ်ႇလႆႈဢထၢင်ႇယႂ်ႇ တႃႇတီႈတေမၢၵ်ႈမီးလီပဵၼ် မိူၼ်ၼင်ႇပိူၼ်ႈလႆႈၼေႃႈ ပီႈၼွင်ႉႁဝ်းၶႃႈ။ ပၼ်ႁႅင်းၸႂ်တေႃႇ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တၢင်းၵျၢမ်ႇမႃႇၶတ်းၸႂ်ႁဝ်း ၶမ်ႈၼႂ်ဢၼ်ဝႃႈၼၼ်ႉ ယႃႇပေႁႂ်ႈမၼ်းလႆႈၽိတ်းပိူင်ႈႁိူင်းၵိူင်းၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၽြႃး တြႃး သင်ႇၶႃႇ ၵုင်ႇသြႃႇ သမ်ႇမႃႇ ပိၺ်ႇၸ သီႇလႁႃႈပႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ယႃႇပေလႆႈပဵၼ်တၢင်းမိူၵ်ႈတၢင်းလိူင်ႇ တီႈမၼ်းတေလႆႈၽိတ်းပိူင်ႈ မၢႆမီႈဝၢၼ်ႈမိူင်းထႅင်ႈၼေႃႈ။ ပီႈၼွင်ႉႁဝ်းၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်း ၶိုၼ်ႈယႂ်ႇမၢၵ်ႈမီး မၼ်ႈၵိုမ်းၵၼ်ၵႂႃႇၼႃႈ မိူဝ်ႈၼႆႉႁဵတ်းဝႆႉထႃႈ မိူဝ်းၼႃႈႁႂ်ႈႁဝ်းလႆႈၸႂ်ႉၸၢမ်ႇ ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇၸွႆႈႁဵတ်းႁၢင်ႈသၢင်ႈပွင်မႃးၼႆၵေႃႈ ႁႂ်ႈႁဝ်းလႆႈၸႂ်ႉလႆႈၸၢမ်ႇႁပ်ႉၶၢမ်ႇ တေႃႇပေႃးၸူဝ်ႈလုၵ်ႈၸူဝ်ႈလၢၼ် တေႃႇပေႃးမီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးႁဝ်းၶႃႈ။ ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ်ၶႃႈ။ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ပုၵ်ႉၸေႃႇတီႈၼၼ်ႈဢေႃႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသုင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းၶႃႈၼေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး လႄႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ တၢင်းမိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း မိူင်းထႆးပွတ်းၵၢင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ တီႈၼူၼ်းထပူႇရီး တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ။ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ် ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းၼုင်ႈလဵင်း ၼႂ်းဝၼ်းတၼင်းလႃႇ ဝၼ်းၸၼ် ပိူၼ်ႈလဵၵ်ႉၵၼ်ငိူင်ႉဝႄႈသီလႅင်ၶႃႈ။ ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တူဝ်ႈတွၼ်းၵႂႃႇၼႃႈ လဵၵ်ႉၵၼ်သုင်ႇသွင်ႇၸႂ်ႉသီၶဵဝ် ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်း တေႁွမ်ပွင်းၼမ်လိူင်ႇလႆႈ လဵၵ်ႉၵၼ်သုင်ႇသွင်ႇၸႂ်ႉသီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လဵၵ်ႉၵၼ်သုင်ႇသွင်ႇၸႂ်ႉသီသွမ်ႇထဝ်ႈ သီၶမ်း သီၶွင်ႇ ၵူၼ်းတၼင်းလႃႇ ဝၼ်းၸၼ် ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇ ဝၼ်းၸၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႁူးၵၢင်ဝၼ်း သိုဝ်ႉဝၼ်းပွၵ်ႉတႃႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလဵၵ်ႉၵၼ်ငိူင်ႉဝႄႈ ဢမ်ႇလဵၵ်ႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ၽႄ ထမ်ႈပႃ ပီႈၼွင်ႉႁူၺ်ႈၽႃ တၢင်းထမ်ႈပႃ ၸႃႉၸိူဝ်းၼႆႉ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းပုၵ်ႉၸေႃႇၵူဝ်းၵႆႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ၽႄၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 30 ၼႂ်းလိူၼ်ႁူၺ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လွင်ႈ 10 ၶမ်ႈၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1386 ၶု။ မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ ၵဵဝ်ႇၸႃးၵႂႃႇပုၵ်ႉၸေႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူႈပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ဝၼ်းဢင်းၵႃး လိူၼ်မႃႉၶမ်း ပဵၼ်လိူၼ် 8 ဢမ်ႇဝႃႈ ပႅတ်ႇမႂ်ႇပႅတ်ႇလွင်ႈ မိူၼ်ၼင်ႇဝၼ်းမိူဝ်ႈၽုၵ်ႈ ပဵၼ်ဝၼ်း 8 ၶွင်လိူၼ် 8 ပီႈၼွင်ႉတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ မိူဝ်ႈၽုၵ်ႈလီငိူင်ႉဝႄႈ ဢမ်ႇလႄႉၵၼ်သိုဝ်ႉၶိူင်ႈၸၢၵ်ႈ ၽူင်းၼႃႇလီႇ လူတ်ႉလႃးၶႃး ၶီႇၸၢၵ်ႈထႆၸၢၵ်ႈယဵပ်ႉၶူဝ်း ဢမ်ႇလႄႉၵၼ်တႃႇတေတေသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း တၢင်းတီႈဢမ်ႇလီၵေႃႈ တူၵ်းသႂ်ႇတီႈၽႆးထႅင်ႈ ဢမ်ႇလႄႉၵၼ်တေၸႃႉ ႁဵတ်းမေးယၢၵ်ႈ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ ႁႅၼ်းၶူဝ်းလဵင်း ဢွၵ်ႇၵႂႃႇၵႃႉမိူင်းၵႆ ယဝ်ႉၵေႃႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉ ႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉပႃး ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်မႃပႃးထႅင်ႈ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉ လူင်းၼႃႈၵၢၼ်မႂ်ႇပႃး ပႅၵ်ႉသမ်ႉဝႃႈပဵၼ်ဝၼ်းၸူမ် ပႅၵ်ႉသမ်ႉဝႃႈပဵၼ်ဝၼ်းၵုင်ႇယႂ်ႇ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈ ၶိင်ႇၼႃႇလီႇ ၵွင်းမွင်းယၢမ်း ႁူပ်ႉထူပ်းၺႃး ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇသေတႃႉၼႆၵေႃႈ ၶမ်ႈၼၼ်ႉ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈလႄႈ တႆႈပႅတ်ႈ လွႆႉၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ၼႂ်းဝၼ်းလိူၼ် 8 လပ်း ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၼႂ်းဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိၵူၼ်ႇၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵွႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢေႃႈ မင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉ တၢင်းမိူင်းတႆး ဢမ်ႇဝႃႈမိူင်းတႆးလႄႈမိူင်းထႆးၶႃႈ ၸမ်ၸမ်ၼႆႉ တႃႇတီႈတေတႆႈၵေႃႈ ပဵၼ်ပွၵ်ႈတွင်ႉႁူး ဝၼ်းပုတ်ႉ တီႈ 31 ၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ယႃႇပေၵၢတ်ႈၵျႃႇ ၼၼ်ႉၵေႃႈ လိူၼ် 8 လပ်း ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 4 ႁႂ်ႈလႆႈတႆႈပႅတ်ႈ လွႆႉၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ပၼ်တူဝ်ႁဝ်း ၼႃႈႁိူၼ်းႁဝ်း လုၵ်ႈလၢင်းလုၵ်ႈလၢၼ်လႄႈ ၸိူဝ်ႉၸၢတ်ႈ တူၵ်းယၢပ်ႇတူၵ်းၵိၼ်း ၺႃးတီႉၺႃးၺွပ်း ၵႂႃႇယၢပ်ႇမႃးယၢပ်ႇ ဢၸႃႉၸိူဝ်းၼႆႉ ၵႂႃႇၽိုတ်ႇမႃးၽိုတ်ႇ ဝႃႈၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းၺႃးသေလႄႈ တၢင်းၵျူဝ်းၸႃးပၢတ်ႈထၼႃႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ႁႂ်ႈၸဵဝ်းလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၸၢင်ႈမိူဝ်းၵၼ်ၼႃႇ ထိုင်ဝႃႈၸၢတ်ႈၼႆႉၵေႃႈ ပူၼ်ႉၸၢတ်ႈပူၼ်ႉ ယွၼ်ႉယွၼ်ႉၼူၼ်ႉၸေႇ။